ဢေႃႈၶႃႈ မိူဝ်ႈလဵဝ်ၼႆႉ ႁဝ်းမႃးယူႇတီႈပွႆး ၼႃႇၼႃႇၶျၢတ်ႈ ဢႅၵ်ႉသ်ပူဝ်ႇ သွင် ၼႃႇၼႃႇ ဢႅၵ်ႉသ်ပူဝ်ႇ ဢေႃႈ ၼႃႇၼႃႇ ဢႅၵ်ႉသ်ပူဝ်ႇ 2019 မိူဝ်ႈၼႆႉၼႆႉ ပဵၼ်ဝၼ်းထီႉ ဢေႃႈၶႃႈ တေႃႈလဵဝ် ပိူၼ်ႈတိုၵ်ႉႁႃတေပိုတ်ႇဝေးထီး ဢေႃႈ ပၢင်ပွႆးၶဝ်တေမီး မိူဝ်ႈၼႆႉ ဝၼ်းတႄႇမၼ်းပဵၼ်ဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉ 28 ၶႃႈ 28 လိူၼ် 6 2019 တေႃႇထိုင်ဝၼ်းထီႉ 7 မႃးၶႃႈၼေႃႈ။ ဝၼ်းထီႉ 7 လိူၼ် 7 2019 ၼႆၶႃႈ။ ဢေႃႈၶႃႈ ပေႃးဝႃႈၽႂ်တၼ်းမႃးၼႆၵေႃႈ မႃးလႄႇၼႆၶႃႈၼေႃႈ။ မီးတီႈၵဵင်းမႆႇၶႃႈ။ ၵေႃႈမိူဝ်ႈၶဝ်ႈပွႆးမႃး တွၼ်ႈၶဝ်ႈပွႆးမႃးၼႆၵေႃႈ တေမီးပိူၼ်ႈၶၢႆ တၢင်းၵိၼ်ၶႃႈၼေႃႈ။ တၢင်းၵိၼ်ၸွမ်းၸိူဝ်းၼႆႉ ၵူႈမဵဝ်းမဵဝ်းၶႃႈၼေႃႈ ပိူၼ်ႈတေမီး။ ယဝ်ႉၵေႃႈ ပေႃးဝႃႈမႃးထႅင်ႈၼႆၵေႃႈ ပိူၼ်ႈတေမီးတၢင်းၶၢႆ ၵူႈၸိူဝ်ႉၵူႈလွင်ႈၼေႃႈ။ ဢမ်ႇဝႃႈပဵၼ်လွင်ႈၼိပ်ႇၼူတ်ႈႁိုဝ် ဢမ်ႇဝႃႈလွင်ႈၼမ်ႉႁွမ်ႁႃႉ သင်ႁႃႉၼႆၵေႃႈ မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ၵေႃႈႁဝ်းၵေႃႈပႆ သိူဝ်ႈၶူဝ်းၸိူဝ်းၼႆႉၵေႃႈ မီးၼမ်ၼႃႇၶႃႈ။ တေႃႈလဵဝ်ၵေႃႈ ႁဝ်းပႆလႄႇၵေႃႈလႄႇ တေႃႈလဵဝ်ၵေႃႈ ႁဝ်းၵေႃႈလႄႇၸွမ်းၵၼ်တူၺ်းၶႃႈၼေႃႈ ဝႃႈမၼ်းမီးသင်ၼၼ်ႉၼႃႇ။ ပိူၼ်ႈၼႃႇ ၸုၵ်းဢုပ်ႇၵၼ်ဝႆႉၼမ်ၼႃႇၼႃႇ။ ဢေႃႈၶႃႈ ၸႂ်ႈၶႃႈ။ ပိူၼ်ႈၸုၵ်းဢုပ်ႇၵၼ်ဝႆႉ တေမီး ပႆ ပိူၼ်ႈတေပႆပိုတ်ႇဝေးထီးဢႃႈ။ ပိူၼ်ႈတေပိုတ်ႇလၢႆမူင်းၵေႃႈ ဢမ်ႇႁူႉ ပိူၼ်ႈပႂ်ႉဝႆႉတင်းဝၼ်းဢေႃႈ။ ပိူၼ်ႈပိုတ်ႇဝေးထီးမိူဝ်ႈလဵဝ်ၼႃႇၶႃႈ။ တူၺ်းၵူၼ်းၼမ်ၼႃႇ တေၵေႃႈမီးၵူၼ်းႁွင်ႉၵႂၢမ်းမႃးၼမ်ၼႃႇၶႃႈၼေႃႈ။ ဢေႃႈၶႃႈ ၵူၼ်းႁွင်ႉၵႂၢမ်းၵေႃႈမီးမႃးၼမ်ၼႃႇၶႃႈ။ ၵူၺ်းၵႃႈ မိူဝ်ႈၼႆႉၼႆႉ တေပဵၼ်ၽႂ်မႃးတႄႉၵေႃႈ ဢမ်ႇႁူႉၶႃႈ။ ၸၢင်ႈလႆႈႁၼ် ၼၼ်ႉၼႆႉ တၢင်းၶၢင်ႈၼႃႇ တေလႆႈဢုတ်ႇတၢင်းၶၢင်ႈၼႃႇ တေလႆႈပိူၼ်ႈၶၢႆသႅင် ပိူၼ်ႈၶၢႆသႅင်။ ဢေႃႈၶႃႈ။ ယိူဝ်ႉ။ ဢေႃႈၶႃႈ ပိူၼ်ႈတေၶၢႆသႅင်ဝႃႈ ၶၢႆငိုၼ်းဝႃႈ တွင်းဝႃႈ ၸွမ်းၸိူဝ်းၼႆႉ ၼမ်ၼႃႇၼႆၶႃႈၼေႃႈ။ ဝႃႈသိူဝ်ႈၶူဝ်း မိူၼ်ၸိူင်ႉဝႃႈ ထုင်းၽႂ် သိူဝ်ႈၶူဝ်းထုင်းတႆးႁႃႉ ထုင်းလွႆ ထုင်းထႆး ထုင်းၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ပိူၼ်ႈတေမီးၶၢႆဝႆႉၼႆၶႃႈ။ ၶႃႈ ဢဝ်မႃးတူၺ်းၶႃႈ ႁၢင်ႈလီၼႃႇၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ႁၢင်ႈလီၼႃႇၶႃႈ သိူဝ်ႈၶဝ်။ ဢၼ်ၼႆႉပဵၼ်သိူဝ်ႈသင်ၶႃႈ ၼႆႉဝႃႈပဵၼ်ႁွင်ႉဝႃႈ သိူဝ်ႈပႃယုၵ်ႉဢေႃႈ။ ဢေႃႈ သိူဝ်ႈပႃယုၵ်ႉၼႆၶႃႈ။ ဢူဝ်း ၵေႃႈႁၢင်ႈလီဝႆႉၵွၼ်ႇၼႃႇ။ မႅၼ်ႈၼႃႇ သိူဝ်ႈၼႆႉ ပိူၼ်ႈၶႂ်ႈမိူၼ်ၶူဝ်း ပိူၼ်ႈၶႂ်ႈဢဝ်မၼ်းပဵၼ်လၢႆး လၢႆးသင်ၶႃႈၼႃႇ။ လၢႆးယၢင်ႇဢႃႈ။ သိၼ်ႈ ၼၼ်ႉၼႃႇ ၽႂ်ၶႂ်ႈမႃးတူၺ်း ၶႂ်ႈမႃးလႄႇတူၺ်းသိူဝ်ႈၶူဝ်းၵေႃႈမႃးၶႃႈၼေႃႈ။ မီးထိုင်ဝၼ်းထီႉ 7 ၶႃႈၼေႃႈ။ ထိုင်ဝၼ်းထီႉ 7 ၶႃႈ။ ၼႂ်းဝၼ်းလႅၵ်ႈ။ ဢၼ်တီႈသႂ်ႇဝႆႉတီႈၼႆႈၵေႃႈ ႁၢင်ႈလီၼႆၶႃႈ။ ၼႂ်းထူင်ၵေႃႈမီး။ ဢေႃႈၶႃႈ ထူင်ပႃးၵေႃႈမီး။ ထူင်ပႃးၵေႃႈမီးတႄႉလၢႆသီ။ ဢၼ်ၼႆႉပဵၼ်ထူင်ပႃးၵၼ်လႄႈၶႃႈ ထူင်ပႃးၵူၼ်းမိူင်းၵူၺ်းၶႃႈယဝ်ႉၼေႃႈ။ ၵူၼ်းၼႃႈ ၶူဝ်းၼႂ်းပွႆးၼႆႉ တေပဵၼ်ၶူဝ်းသီႇဝဵင်းဝႃႈ သီႇဝဵင်းၽၢၵ်ႈၼိူဝ်ဝႃႈ။ ဢေႃႈ သီႇဝဵင်းၽၢၵ်ႈၼိူဝ်။ တေမီးၵဵင်းမႆႇ မႄႈႁွင်ႈသွၼ် ၸိူဝ်းၼႆႉ လမ်းပုၼ်း လမ်းပၢင်းၼႆႉၶႃႈ။ ဢေႃႈ ၵဵင်းမႆႇ မႄႈႁွင်ႈသွၼ်။ ဢေႃႈ ပိူၼ်ႈဢဝ် တေဢဝ်ၶူဝ်းၸွမ်းႁိမ်းႁွင်ႈၼႆႉမႃးၶၢႆ တေလႆႈၶူဝ်းၶိုၼ်ႈမိူင်းၵႂႃႇၼေႃႈ။ ၼႆႉ သိၼ်ႈၸွမ်းၸိူဝ်းၼႆႉ ဢဝ်ၶႅမ်ႉမႃးလႄႈၼႃႇ။ ဢေႃႈ ၼႆႉ သိၼ်ႈ။ ၼႆႉၵေႃႈပဵၼ်ၽႃႈၶုတ်းထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ထႆးၵေႃႈၶႃႈ ၽၢႆႇၼႆႉၵေႃႈ ထႆး လီၼႃႇၶႃႈၼေႃႈ။ တၢင်းၼႆႉပဵၼ်ၶူဝ်း ၼႆႉ ပိူၼ်ႈတွၵ်ႇမႆႉ ပိူၼ်ႈတွၵ်ႇမႆႉ။ ဢေႃႈ ပိူၼ်ႈတွၵ်ႇမႆႉ ယဝ်ႉၵေႃႈႁဵတ်းႁၢင်ႈမႆႉၼႆၶႃႈ။ ဢၼ်ၼႆႉတေပဵၼ်မိူဝ်ႈၽွင်းၶဝ်တွၵ်ႇၶႃႈၼေႃႈ။ မိူဝ်ႈၽွင်းၶဝ်တွၵ်ႇ သွႆးၵေႃႈမႃးတွၵ်ႇ။ ဢေႃႈ ဢၼ်ၼၼ်ႉ လႆႈႁၢင်ႈၸၢင်ႉႁၢင်ႈသင်မႃး။ ပေႃးဝႃႈတွၵ်ႇယဝ်ႉ ႁႂ်ႈမိူၼ်ၼႆၵွၼ်ႇၸႂ်ႈၶႃႈ။ ၸႂ်ႈယဝ်ႉ။ ဢေႃႈၶႃႈ ပေႃးဝႃႈတွၵ်ႇယဝ်ႉမိူၼ်ၼႆၼႆ ၶဝ်မႃးသွႆးထႅင်ႈ မိူၼ်ႁၢင်ႈၼႂ်းၼႆထႅင်ႈၼႆၶႃႈၼေႃႈ။ လႆႈပိူၼ်ႈသွႆးၵေႃႈ ႁၢင်ႈလီၼႃႇ။ ၵေႃႈမႃးသႂ်ႇႁၢင်ႈမၼ်းထႅင်ႈၶႃႈၼေႃႈ။ ၶႃႈၼႆႉ ဢၼ်ၼႆႉ ၸိူဝ်းၼႆႉၵေႃႈ ၸႂ်ႈၶႃႈၼႆႉ ပႃး ၶၢႆၼႆႉ တူၵ်း 399 400။ ဢေႃႈ 400 မီးတင်းၼမ်ဢႃႈ။ ဢေႃႈ မီးမႃးၼႃႇ ဢၢႆႈၸၢင်ႉပဵၼ်တူဝ် ၸၢင်ႉပဵၼ်တူဝ်။ ၸၢင်ႉပဵၼ်တူဝ်ၵေႃႈမီး တူၼ်ႈမႆႉပဵၼ်တူၼ်ႈၵေႃႈမီးၼႆၶႃႈၼေႃႈ။ ၶဝ်ႁဵတ်းဝႆႉႁၢင်ႈလီၼႃႇၶႃႈ။ ဢဝ်မိုဝ်းၵေႃႈႁဵတ်းဝႆႉ တႃႇမၼ်းတေႁဵတ်းလႆႈၼႆၵေႃႈ မၼ်းၵေႃႈယၢပ်ႇၽိုတ်ႇၶႃႈၼေႃႈ။ ယွၼ်ႉၼၼ်ၵႃႈ မၼ်းၵေႃႈတေၵႃႈဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ပေႃးဝႃႈလၢႆးမိုဝ်းဢမ်ႇႁၢင်ႈလီၼႆၵေႃႈ ႁဵတ်းဢမ်ႇႁၢင်ႈထႅင်ႈၼႆၶႃႈၼေႃႈ။ ၵေႃႈတွၼ်ႈတႃႇတေယဝ်ႉၼႆၵေႃႈ ႁိုင်ၼႆၶႃႈၼေႃႈ။ လႆႈၸႂ်ႉၶၢဝ်းယၢမ်းမၼ်းႁိုင်ၼႃႇၼႆၶႃႈၼေႃႈ။ ၶဝ်ၵေႃႈႁဵတ်းယဝ်ႉၼႆ။ ၶႃႈ တေမီးၵူႈမဵဝ်းမဵဝ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်ဢၼ်ၶႅမ်ႉလႅပ်ႈမၼ်း ဢၼ်ယဝ်ႉမၼ်းၼႃႇၶႃႈၼေႃႈ။ ဢၼ်ၼႆႉလႄႈ သီမၼ်းၵေႃႈယဝ်ႉမူတ်းယဝ်ႉ တွၵ်ႇယဝ်ႉမူတ်းယဝ်ႉၼႆၶႃႈၼေႃႈ။ ၵေႃႈႁၢင်ႈလီၼႃႇၶႃႈ။ ဢေႃႈ မိူဝ်ႈလဵဝ်ၼႆႉ လၢႆႉတူၺ်းတီႈၼႂ်းယူႇထုပ်ႉၼႆၶႃႈၼေႃႈ။ ၵေႃႈတေဢမ်ႇပေႃးမီးၵူၼ်းတူၺ်းၵႃႈႁိုဝ်ၼႆၶႃႈၼေႃႈ။ ၵမ်းတေပိၼ်ႇပဵၼ်လၢႆႉတီႈၼႂ်းပဵတ်ႉဢဝ်ၼႆၶႃႈၼေႃႈ။ တီႈၼႂ်းၾဵတ်ႉသ်ပုၵ်ႉၶႃႈၼေႃႈ။ ဢေႃႈၶႃႈ ၶႅၼ်းတေႃႈ ၸိုဝ်ႈၾဵတ်ႉ ၸိုဝ်ႈႁွမ်ၼူၼ်း MJ ၼႆၶႃႈ။ ၸိူဝ်းပႆႇလႆႈၵူတ်းလၢႆႉပၼ်ၼႆၵေႃႈ ၶႅၼ်းတေႃႈၵူတ်းလၢႆႉပၼ်ဢိတ်းၶႃႈၼေႃႈ။ ယဝ်ႉၵေႃႈ ႁဵတ်းဝႆႉ ယူႇထုပ်ႉၶျွင်ႈမႂ်ႇ ႁွမ်ၼူၼ်း MJ ထႅင်ႈၶျွင်ႈၼိုင်ႈၼႆၶႃႈၼေႃႈ။ ႁဵတ်းဝႆႉဢၶွင်ႉဢၼ်မႂ်ႇၶႃႈၼေႃႈ ႁွမ်ၼူၼ်း MJ ၼႆႉ။ ၸိူဝ်းပႆႇလႆႈၵူတ်းသပ်ႉသၶရၢႆႉၼႆၵေႃႈ ၶႅၼ်းတေႃႈၸွႆႈၵူတ်းပၼ်ဢိတ်းၼိုင်ႈၼႆၶႃႈ။ တိုၵ်ႉႁႃႁဵတ်းမႂ်ႇမႂ်ႇၵူၺ်းၼႆၶႃႈၼေႃႈ။ ယႃႇလိုမ်းၵူတ်းၼႂ်းယူႇထုပ်ႉ သပ်ႉသၶရၢႆႉ သေၵမ်းၶႃႈ။ မႂ်ႇသုင်ၶႃႈ ပၢႆႉပၢႆႉၶႃႈ။ ဢဝ်ဝႆႉ ယူႇယၢင်ႁႂ်ႈလႃႇ။